မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းၺႃးမႅၼ်ႈ ၼႂ်းဝၼ်းထီႉ 31 လိူၼ်ထူၼ်ႈ 5 ပီ 2025။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းငဝ်းလၢႆးတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းတႆး တီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းလွႆ TNLA ဝႃႉ တေႁူမ်ႈမိုဝ်းတင်းသိုၵ်းၶၢင် KIA သေ ၶဝ်ႈပၢင်တိုၵ်းတႃႇလွတ်ႈလႅဝ်း။ သိုၵ်းလွႆ TNLA လၢတ်ႈဝႃႈ ပဵၵ်ႉသမ်ႉဝႃႈ မီးပၼ်ႁႃၵဵဝ်ႇလူၺ်ႈလွင်ႈၼႃႈလိၼ်သွၼ်ႉၵၼ်တင်းသိုၵ်းၶၢင် KIA ဝႆႉဝႃႈၼႆသေတႃႉၵေႃႈ ပုၼ်ႈတႃႇမိူင်းႁူမ်ႈတုမ်ပတ်းပိုၼ်ႉ တေလွတ်ႈလႅဝ်းသဝ်းၶေႃၼၼ်ႉ တေသိုပ်ႇႁူမ်ႈမိုဝ်းတင်းသိုၵ်းၶၢင် KIA သေ ၶဝ်ႈပၢင်တိုၵ်းၵႂႃႇၼႆယဝ်ႉ။ ၵႅမ်ၽူႈၼမ်းၼႂ်းၵူႈလွင်ႈလွင်ႈ သိုၵ်းလွႆ TNLA ၸဝ်ႈသိုၵ်းလူင်တႃႇပၼ်းလႃႉ လၢတ်ႈတီႈၽူႈသိုဝ်ႇၶၢဝ်ႇ မိူဝ်ႈၼႂ်းဝၼ်းထီႉ 28 လိူၼ်ထူၼ်ႈ 5 ပီ 2025 ၼႆႉဝႃႈ ႁဝ်းၶႃႈဢုပ်ႇဢူဝ်းၵႄႈလိတ်ႈပၼ်ႁႃၵၼ်တင်းသိုၵ်းၶၢင် KIO KIA ၶဝ်ယူႇတႃႇသေႇၶႃႈ။ ႁဝ်းၶႃႈမီးလိၵ်ႈၵိၼ်ၵႅၼ်ႇၵၼ်ဝႆႉတင်းတပ်ႉၸုမ်းဢူၺ်းလီၶဝ်သၢမ်လွင်ႈယူႇ။ ပၼ်ႁႃလႆႈတွၵ်ႇတႅၵ်ႇၵၼ်မႃး ၸဵမ်မိူဝ်ႈပီ 2023 ထိုင် 2025 ၼၼ်ႉၵေႃႈ ႁဝ်းၶႃႈတေႁဵတ်းႁိုဝ်သိုပ်ႇႁူမ်ႈမိုဝ်းၵၼ်ၵႂႃႇ ယဝ်ႉၵေႃႈတေႁဵတ်းႁိုဝ်ႁူမ်ႈမိုဝ်းၵၼ်တင်းတပ်ႉလုၵ်ႉၽိုၼ်ႉ ဢၼ်မီးၼႂ်းမိူင်းပတ်းပိုၼ်ႉၸိူဝ်းၼႆႉသေ ဢၼ်ႁဝ်းၶႃႈလူဝ်ႇလႆႈႁူမ်ႈႁွမ်းၼႆႉ မီးတင်းၼမ်။ ၼႃႈလိၼ်ၽွင်းငမ်းၽႂ်မၼ်း လွတ်ႈလႅဝ်းၵူၺ်းၵေႃႈဢမ်ႇလႆႈ၊ ၼႃႈလိၼ်တပ်ႉၸုမ်းဢူၺ်းလီၶဝ်ၵေႃႈ လူဝ်ႇလႆႈလွတ်ႈလႅဝ်းသဝ်းၶေႃၼင်ႇၵၼ်။ မိူၼ်ၼၼ်ၼင်ႇၵဝ်ႇ ၵူၼ်းမိူင်းၼႂ်းမိူင်းပတ်းပိုၼ်ႉၵေႃႈ လူဝ်ႇလႆႈလွင်ႈလွတ်ႈလႅဝ်းမိူၼ်ၵၼ်။ ၸိူင်ႉၼၼ်ၸင်ႇပဵၼ်လွင်ႈလွတ်ႈလႅဝ်းဢၼ်တႄႉ။ ပေႃးဢမ်ႇၸႂ်ႈၸိူင်ႉၼၼ် လွင်ႈလွတ်ႈလႅဝ်းၼၼ်ႉ တေပဵၼ်တႃႇၸူဝ်ႈၵႅပ်ႉၵမ်းၵူၺ်းၼႆယဝ်ႉ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ပေႃးၵူၼ်းမိူင်းလွတ်ႈလႅဝ်း ဝၢၼ်ႈမိူင်းၵေႃႈတေလွတ်ႈလႅဝ်း၊ ပေႃးဝၢၼ်ႈဝဵင်းလွတ်ႈလႅဝ်းၵေႃႈ ဝၢၼ်ႈမိူင်းပတ်းပိုၼ်ႉတေလွတ်ႈလႅဝ်း။ ၵူၺ်းၵႃႈ ၵွပ်ႈၽွၼ်းယွၼ်ႉလွင်ႈသိမ်းဢမ်းၼၢတ်ႈလႄႈ ႁဵတ်းႁႂ်ႈၾိင်ႈငႄႈၸိူဝ်ႉၸၢတ်ႈလႄႈ လႆႈလူႉလႅဝ်ႁၢႆလၢႆၵႂႃႇ။ ပဵၼ်မႃးလွင်ႈယၢပ်ႇၽိုတ်ႇ ယွၼ်ႉပဵၼ်မႃးလွင်ႈယၢပ်ႇၽိုတ်ႇလႄႈ ဢမ်ႇမီးဢွင်ႈတီႈသဵၼ်ႈတၢင်းတႃႇႁူပ်ႉထူပ်းဢုပ်ႇဢူဝ်းငူပ်ႉငီႉၵၼ်။ ပၼ်ႁႃလွင်ႈသုၵ်ႉယုင်ႈၵေႃႈ ၸၢင်ႈလႆႈယိုတ်ႈယၢဝ်းမႃးထႅင်ႈသေ ဢမ်ႇၸၢင်ႈၵႄႈလိတ်ႈလႆႈငၢႆႈငၢႆႈၼႆယဝ်ႉ။ ၸဝ်ႈသိုၵ်းလူင်တႃႇပၼ်းလႃႉ သိုပ်ႇလၢတ်ႈထႅင်ႈဝႃႈ ယၢမ်းလဵဝ်တိုၵ်ႉဢုပ်ႇဢူဝ်းႁႃၶေႃႈတွပ်ႇ လွင်ႈဝႃႈတေႁဵတ်းႁိုဝ်ႁူမ်ႈမိုဝ်းၵၼ်သေ ႁဵတ်းႁႂ်ႈၼႂ်းၼႃႈလိၼ်သိုၵ်းလွႆ TNLA လႄႈ သိုၵ်းၶၢင် KIA လႆႈလွင်ႈလွတ်ႈလႅဝ်းသေယဝ်ႉ ႁႂ်ႈပေႃးလႆႈလွင်ႈလွတ်ႈလႅဝ်း တင်းမိူင်းပတ်းပိုၼ်ႉဢၼ်ဝႃႈၼၼ်ႉယူႇ။ ပေႃးပဵၼ်လႆႈၸိူင်ႉၼႆၵွၼ်ႇ ၸင်ႇတေဝႃႈလႆႈဝႃႈ ပဵၼ်လွင်ႈလွတ်ႈလႅဝ်းသဝ်းၶေႃဢၼ်တႄႉမၼ်း။ မိူဝ်းၼႃႈမႃးၵေႃႈ တေဢမ်ႇၸၢင်ႈမီးပၼ်ႁႃလွင်ႈသုၵ်ႉယုင်ႈၸိူင်ႉၼႆထႅင်ႈ။ ယၢမ်းလဵဝ် ႁဝ်းၶႃႈမီးၶေႃႈဢုပ်ႇဢူဝ်းတူၵ်းလူင်းၵၼ်တင်းတပ်ႉသိုၵ်းၶၢင် KIA ၶဝ်မီးယူႇသွင်လွင်ႈ။ လွင်ႈၼိုင်ႈၼႆႉ ႁဝ်းၶႃႈတေသိုပ်ႇၵႄႈလိတ်ႈၸိူင်ႉႁိုဝ် လွင်ႈပၼ်ႁႃၼႃႈလိၼ်ၼင်ႇႁိုဝ်တေဢမ်ႇပဵၼ်ထႅင်ႈၼၼ်ႉ ႁဝ်းၶႃႈထုၵ်ႇလီဢုပ်ႇဢူဝ်းငူပ်ႉငီႉၵၼ်ၸိူင်ႉႁိုဝ် ထုၵ်ႇလီႁူမ်ႈမိုဝ်းၵၼ်ၸိူင်ႉႁိုဝ်ၼႆၸိူဝ်းၼႆႉ။ ယဝ်ႉၵေႃႈ မိူဝ်းၼႃႈမႃး ၼင်ႇႁိုဝ်ပတ်းပိုၼ်ႉတင်းမိူင်းတေလွတ်ႈလႅဝ်း ၵူၼ်းမိူင်းဢၼ်မီးၼႂ်းၼႃႈလိၼ်ႁဝ်းတင်းသွင်တေလွတ်ႈလႅဝ်းၼႆႉ ယူႇတီႈၸုမ်းႁဝ်းၶႃႈသွင်ၸုမ်း ပဵၼ်တပ်ႉၸုမ်းဢူၺ်းလီၵၼ်သေ တေႁဵတ်းႁိုဝ်ၵႄႈလိတ်ႈလႄႈ တေႁဵတ်းႁိုဝ်ႁႂ်ႈပေႃးၸဵဝ်းလွတ်ႈဢွၵ်ႇတႂ်ႈၸဝ်ႈဢမ်းၼၢတ်ႈဢႃႇၼႃႇ ဢၼ်ဝႃႈၼႆႉ ၸုမ်းႁဝ်းၶႃႈတေဢဝ်ပဵၼ်လၵ်းသေယဝ်ႉ တေဢုပ်ႇဢူဝ်းၵၼ်ၵႂႃႇၼႆယဝ်ႉ။ တပ်ႉသိုၵ်းၶၢင် KIA လႄႈ တပ်ႉသိုၵ်းလွႆ TNLA ၶဝ် ၵႆႉမီးလွင်ႈၽိတ်းမေႃး ၶႅၼ်းၼႃႈလိၼ် ၸွမ်းၼႃႈလိၼ် ဢၼ်မီးၽၢႆႇတူၵ်းၼမ်ႉမၢဝ်းလႄႈ လႅၼ်လိၼ်ၸပ်းတႆးလႄႈၶၢင် ပႃးတင်းၼႃႈလိၼ်ၸၢဝ်းလွႆၶဝ်ၸိူဝ်းၼၼ်ႉသေဢမ်ႇၵႃး ဢွင်ႈတီႈၶုတ်းၶမ်း တီႈမႃးသူၺ်ႇလူၵ်ႉၵွတ်ႇ ဢၼ်မီးႁိမ်းဝဵင်းမူႇၸေႊ 105 လၵ်းၼၼ်ႉၵေႃႈ ၵႆႉမီးလွင်ႈၽိတ်းမေႃး လွင်ႈၶွၼ်ႇလႄႈၼႃႈလိၼ် ဢုပ်ႉပိူင်ႇၵၼ်မႃး ၸဵမ်မိူဝ်ႈပီ 2023 မိူၼ်ၼင်ႇတီႈၸႄႈဝဵင်းမၢၼ်ႈတူင်ႈလႄႈ ၸႄႈဝဵင်းၵူတ်ႉၶၢႆ မိူင်းၵူဝ်း ၼမ်ႉမူဝ် ၼမ်ႉၽၵ်းၵႃ ၼမ်ႉၶမ်းလႄႈ မိူင်းဝီး ၼႂ်းမိူင်းတႆးပွတ်းႁွင်ႇၼၼ်ႉၵေႃႈ ၵူၼ်းသိုၵ်းပႃႈတႂ်ႈသိုၵ်းၶၢင်လႄႈ သိုၵ်းလွႆၶဝ် ၵႆႉမီးလွင်ႈႁိမ်ၼႃႈလိၼ်ၵၼ်သေ ၽိတ်းမေႃးမၢင်ႁူဝ်ၵၼ်ၼႆယဝ်ႉ။ ၵူၺ်းၵႃႈ ၼႃႈလိၼ်ဢၼ်သိုၵ်းၶၢင်လႄႈသိုၵ်းလွႆၶဝ် ဢုပ်ႉပိူင်ႇတီႈၽႂ်မၼ်းၼၼ်ႉၵေႃႈ တေမီးၸၢဝ်းၶိူဝ်းတႆး ၸၢဝ်းၶိူဝ်းၶၢင် ၸၢဝ်းၶိူဝ်းလွႆၶဝ် ယူႇႁူမ်ႈၼႂ်းမၼ်းဝႆႉၼႆယဝ်ႉ။ ယွၼ်ႉသိုၵ်းၶၢင်တင်းသိုၵ်းလွႆ ၵႆႉၵႆႉၽိတ်းမေႃးႁိမ်ၼႃႈလိၼ်ၵၼ်လႄႈ လႆႈႁွင်ႉဢုပ်ႇဢူဝ်းၵၼ် လႆႈဢဝ်လိၵ်ႈၵိၼ်ၵႅၼ်ႇ ၽွမ်ႉလႆႈၸႂ်ၵၼ်သေ ၵႄႈလိတ်ႈၵၼ်ၵႂႃႇဝႃႈၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈႁွင်ႉၵူၼ်းၸၢႆးၸိူဝ်းဢၼ်ပၢႆႈၽေး မႃးပႂ်ႉဝၢၼ်ႈသွင်ပျွင်းၶိုၼ်း။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းပျီႇတူႉၸိတ်ႉပဢူဝ်း PNO ၶဝ် ၶိုၼ်းၶဝ်ႈဢဝ်တီႈယူႇ ၼႂ်းဝၢၼ်ႈသွင်ပျွင်း ၸႄႈဝဵင်းပၢင်လွင်း မိူင်းတႆးပွတ်းၸၢၼ်းသေ ၶိုၼ်းႁွင်ႉဢဝ်ၵူၼ်းၸၢႆးဢၼ်ပၢႆႈၽေးသိုၵ်းၵႂႃႇၼၼ်ႉ မႃးပႂ်ႉတူၺ်းထိုင်ဝၢၼ်ႈသွင်ပျွင်းၶိုၼ်းဝႃႈၼႆ။ ၵူၼ်းပိုၼ်ႉတီႈဢၼ်လႆႈပၢႆႈၽေးသိုၵ်းလၢတ်ႈဝႃႈ ယၢမ်းလဵဝ်ႁဝ်းၶႃႈတိုၵ်ႉပၢႆႈၽေးဝႆႉယူႇ ပႆႇၸၢင်ႈပွၵ်ႈမိူဝ်းဝၢၼ်ႈၶိုၼ်းၶႃႈ။ သိုၵ်းမၢၼ်ႈလႄႈ သိုၵ်းပျီႇတူႉၸိတ်ႉပဢူဝ်း PNO ၶဝ်တိုၵ်ႉပၵ်းတပ်ႉၶဝ်ၼႂ်းဝၢၼ်ႈဝႆႉယူႇ ပႆႇပၼ်ၼၢင်းယိင်းမိူဝ်းၶႃႈ။ ၵူၼ်းၸၢႆးတႄႉ ၶဝ်ႁွင်ႉမိူဝ်းၶိုၼ်း တႃႇပႂ်ႉၸွႆႈဝၢၼ်ႈ ဝႃႈၼႆဢေႃႈ ၼႆယဝ်ႉ။ တႄႇၸဵမ်မိူဝ်ႈဝၼ်းထီႉ 17 လိူၼ်ထူၼ်ႈ 5 ပီ 2025 ၼၼ်ႉမႃး တပ်ႉသိုၵ်းယၢင်းလႅင် KNDF ႁူမ်ႈတင်းတပ်ႉၸုမ်းလုၵ်ႉၽိုၼ်ႉလၢႆလၢႆၸုမ်းသေ ပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈလႄႈ သိုၵ်းပျီႇတူႉၸိတ်ႉပဢူဝ်း PNO ၶဝ် တီႈႁိမ်းဝၢၼ်ႈသွင်းပျွင်းၼၼ်ႉၼႆယဝ်ႉ။ ၵူၼ်းၸိူဝ်းဢၼ်မီးၼႃႈသိုၵ်းလၢတ်ႈၼႄဝႃႈ မိူဝ်ႈၼႂ်းပၢင်တိုၵ်းၼၼ်ႉ တပ်ႉလုၵ်ႉၽိုၼ်ႉၶဝ် တိုၵ်းသိမ်းဢဝ်လႆႈတပ်ႉပၢင်သဝ်းသိုၵ်းမၢၼ်ႈ ႁၢႆးသိုၵ်းၽူႈယွမ်းသိုၵ်းလႄႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်းတင်းၼမ်သေ ထိုင်မႃးဝၼ်းထီႉ 26 လိူၼ်ထူၼ်ႈ 5 ပီ 2025 တပ်ႉလုၵ်ႉၽိုၼ်ႉၶဝ်လႆႈထွႆထွၼ်ပၼ်ၶိုၼ်းၼႆယဝ်ႉ။ ပၢင်တိုၵ်းတီႈဝၢၼ်ႈသွင်းပျွင်း ႁၢဝ်ႈႁႅင်းၼႃႇလႄႈ ၵူၼ်းဝၢၼ်ႈသွင်းပျွင်း လင်ႁိူၼ်းတေမီးမွၵ်ႈ 1000 ၼႆႉ လႆႈဢွၼ်ၵၼ်ၶၢႆႉပၢႆႈၽေးသိုၵ်းတင်းဝၢၼ်ႈၼႆယဝ်ႉ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 5 ပီ 2025 ၼၼ်ႉ သိုၵ်းမၢၼ်ႈတင်းသိုၵ်းပဢူဝ်း PNO ၶဝ် ၶဝ်ႈဢဝ်တီႈယူႇၼႂ်းဝၢၼ်ႈသွင်းပျွင်းသေယဝ်ႉ ၶိုၼ်းမႄးႁဵတ်းတပ်ႉပၢင်သဝ်းၶဝ်ၶိုၼ်းယူႇၼႆယဝ်ႉ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ လႆႈငိၼ်းဝႃႈ ယၢမ်းလဵဝ် သိုၵ်းမၢၼ်ႈၸႂ်ႉၵူၼ်းဝၢၼ်ႈၵမ်ႈၽွင်ႈ ႁဵတ်းပၼ်တပ်ႉပၢင်သဝ်းၶဝ် တီႈၵုင်းဢၼ်ပူၼ်ႉမႃးဝၢၼ်ႈသွင်းပျွင်းၼၼ်ႉယူႇၼႆဢေႃႈ။ ငိၼ်းဝႃႈႁဵတ်းၵေႃႈ ၶဝ်တႄႇႁဵတ်းၵႂႃႇယဝ်ႉ ဝႃႈၼႆဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 18 လိူၼ်ထူၼ်ႈ 3 ပီ 2025 ၼႆႉ တပ်ႉသိုၵ်းယၢင်းလႅင် ႁူမ်ႈၶဝ် ၶဝ်ႈတိုၵ်းသိမ်းဢဝ်လႆႈ တပ်ႉပၢင်သဝ်းသိုၵ်းမၢၼ်ႈလႄႈ ႁူင်းပလိၵ်ႈႁၢၼ် ဢၼ်မီးတီႈဝၢၼ်ႈသွင်းပျွင်း ၸႄႈဝဵင်းပၢင်လွင်းၼၼ်ႉသေ ထိုင်မႃးႁၢင်လိူၼ်ထူၼ်ႈ 6 ပီ 2024 ၽၢႆႇတပ်ႉသိုၵ်းမၢၼ်ႈၶဝ် ဢဝ်ဢဵၼ်ႁႅင်းတင်းၼမ်သေ ၶိုၼ်းထူဝ်းသိုၵ်းၶဝ်ႈတိုၵ်းၶိုၼ်းလႄႈ တပ်ႉလုၵ်ႉၽိုၼ်ႉၶဝ် လႆႈထွႆထွၼ်ဢွၵ်ႇပၼ်ၶိုၼ်းၼႆယူႇယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းတီႈဝဵင်းလူင်တူၼ်ႈတီး တႄႇတီႉၺွပ်းၵႃးဢမ်ႇမီးဝႂ်။ မိူဝ်ႈၼႂ်းဝၼ်းထီႉ 30 လိူၼ်ထူၼ်ႈ 5 ပီ 2025 ပလိၵ်ႈသဵၼ်ႈတၢင်းယဵၼ်ႇထႅင်ႇယႄးၶဝ် တႄႇၸႅတ်ႈထတ်းတီႉၺွပ်း ၵႃးဢမ်ႇမီးဝႂ် ၵႃးဝိတ်ႉဢဝ်ႉ တီႈဝဵင်းတူၼ်ႈတီး ငဝ်ႈၸိုင်ႈမိူင်းတႆးၼႆယဝ်ႉ။ လႆႈႁူႉဝႃႈ မိူဝ်ႈၼႂ်းဝၼ်းထီႉ 30 လိူၼ်ထူၼ်ႈ 5 ပီ 2025 ယၢမ်းပွတ်းၼႂ်ၼၼ်ႉ ၶဝ်ပႂ်ႉၸႅတ်ႈထတ်းတီႈသဵၼ်ႈတၢင်းလဵပ်ႈဝဵင်း ၼႃႈတၢင်းတူၵ်းသေ ပွတ်းဝၼ်းသမ်ႉ ၶဝ်ပႂ်ႉတီႉၺွပ်း ႁိမ်းႁူင်းႁဵၼ်း ဢထၵ မၢႆ 4 သဵၼ်ႈတၢင်းၽႄ KNK တီႈၾႆးၶဵဝ်ၾႆးလႅင်ၼႆယဝ်ႉ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၶဝ်ပႂ်ႉၸႅတ်ႈတီႈသဵၼ်ႈတၢင်းၽႄ KNK တီႈၾႆးၶဵဝ်ၾႆးလႅင် ႁိမ်းၸဝ်ႈမိူင်းၼၼ်ႉသေ ၶဝ်ႁႄႉၸႅတ်ႈထတ်းၵႃးၵူႈလမ်းၶႃႈ။ ၵႃးပေႃးၶမ်ၵႂႃႇသဵင်ႈဢေႃႈ လူတ်ႉၶိူင်ႈတႄႉ ၶဝ်ဢမ်ႇၸႅတ်ႈၼင်ႇၵဝ်ႇၼႆယဝ်ႉ။ ၶၢဝ်ႇယၢမ်ႈဢွၵ်ႇဝႆႉဝႃႈ ၼႂ်းဝၼ်းထီႉ 31 လိူၼ်ထူၼ်ႈ 5 ပီ 2025 ၼႆႉ တေတီႉၺွပ်း ၵႃးဢမ်ႇမီးဝႂ် တီႈဝဵင်းတူၼ်ႈတီး ဝႃႈၼႆသေတႃႉ ယၢမ်းလဵဝ် ၵႃးဢမ်ႇမီးဝႂ် ၺႃးၺွပ်းဝႆႉတင်းၼမ်ၼႆယဝ်ႉ။ တီႈဝဵင်းတူၼ်ႈတီးၼႆႉ တႄႇၸဵမ်ၶႃႈႁၢပ်ႇၵၢၼ်ၶုၼ်လႄႈ ၵူၼ်းပိုၼ်ႉတီႈၶဝ်ၼႆႉ ၸႂ်ႉၵႃးဢမ်ႇမီးဝႂ်ၵႂႃႇမႃးၵမ်ႈၼမ်သေ ယွၼ်ႉမီးလွင်ႈတီႉၺွပ်းၸိူင်ႉၼႆလႄႈ ႁဵတ်းႁႂ်ႈလွင်ႈၵႂႃႇမႃး မီးလွင်ႈယၢပ်ႇၽိုတ်ႇၼႆယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ တႆးထီႇဝီႇဢွၼ်ႇလၢႆးသေ လိုၼ်းသုတ်း ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈတိတ်းတၢမ်းဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။